မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼေႃႈ မီးၶၢဝ်ႇငၢဝ်း တီႈတေမႃးပွင်ႇလႅင်းၼႄပၼ်ၶႃႈ။ ပေႃးဝႃႈႁွတ်ႈထိုင်မႃး ဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼႆႉ ပေႃးဝႃႈၼႆၸိုင် တေၸၢင်ႈမီး ပိူင်ပဵၼ် လိူၼ်မူၼ်းလူင် သီသတြေႃးပူဝ်ႇရီႇ သီၶွင်ႇ ဝႃႈၼႆၶႃႈဢေႃႈ။ တၢင်းဢင်းၵိတ်ႉတႄႉၵေႃႈ တေႁွင်ႉဝႃႈ full strawberry moon ၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၶႃႈပႆႇႁၼ်ၼႆၶႃႈၼႃႇ၊ ၶႃႈတေၶတ်းၸႂ်ႁႃၶေႃႈမုၼ်းမၼ်းသေၵေႃႈ တေမႃးပွင်ႇလႅင်းလၢတ်ႈၼႄပၼ်ပီႈၼွင်ႉၶႃႈ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ယွၼ်းမႃးမွၵ်ႇလၢတ်ႈၼႄမွၵ်ႈၵႃႈၼႆႉၵူၺ်းၵွၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ဢထိၵမၼ်းတေပဵၼ်တွၼ်ႈဢုပ်ႇဢူဝ်း ဝႃႈႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းပႃးၸဵမ် တွင်ႈထၢမ်လႄႈ ၸိူင်ႉၼႆ ထၢမ်မႃးလႆႈ ဢၼ်လႂ်တီႈၶႃႈႁူႉၼႆ ၶႃႈတေဢဝ်မႃးပွင်ႇလႅင်းလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ပီႈၸၢႆးလႃႇဝီးၶႃႈ တွင်ႈတၵ်ႉမႃးဝႃႈ ၸိူင်ႉၼၼ် ပိူၼ်ႈႁွင်ႉဝႃႈ ၵၢမ်ႇၵူၼ်းလဝ်းယဝ်ႉၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ ပီႈႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵူႈသူႇၵၢမ်ႇၵူၼ်းႁဝ်းၶႃႈၼႆႉၵေႃႈ ဢမ်ႇမိူၼ်ၵၼ်ၼႆၶႃႈၼႃႇ။ မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈတေဢမ်ႇယုမ်ႇၶႃႈၼေႃႈ။ လွင်ႈၼႆႉၶႃႈၼႃႇ မၢင်ၵေႃႉၼႆႉ ၽႂ်ၽၢၼ်သမ်ႉႁၢင်ႈၸႃႉ သမ်ႉမႃးၵၢမ်ႇႁၢႆႉထႅင်ႈ၊ မၢင်ၵေႃႉသမ်ႉ ၽႂ်ႁၢင်ႈလီသမ်ႉၵၢမ်ႇလီ ၸႂ်ၵေႃႈသမ်ႉလီထႅင်ႈ၊ မၢင်ၵေႃႉသမ်ႉ ၽႂ်ႁၢင်ႈၸႃႉ ၸႂ်ၵေႃႈသမ်ႉလီထႅင်ႈ။ မၼ်းၸင်ႇဝႃႈႁိုဝ်ၶႃႈၼေႃႈ မိူင်းၵူၼ်းၶူင်းၵၢင်လူင်ၼႆႉၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပီႈၸၢႆးမႅတ်ႉဢူးႁဝ်းၶႃႈ မႂ်ႇသုင်သၢႆမွၵ်ႇႁွမ် ယူႇတီႈလၢႆးၶႃႈသေ ထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ပီႈၼွင်ႉႁဝ်းၶႃႈ လၢႆးၶႃႈၶႃႈၼေႃႈ။ ၶမ်းသႃႇၶႃႈ ၽူႈၼမ်းဝၢၼ်ႈမိူင်းဢမ်ႇလီၶႃႈလူး ၵႂႃႇမိူင်းလႂ်ၵေႃႈၼႃႈလဵၵ်ႉ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈၼေႃႈ ပဵၼ်လွင်ႈတီႈလီၶေႃးၶူမ်တႄႉၶႃႈဢေႃႈ။ ပေႃးဝႃႈမႃးတူၺ်းၼႆ ၶႃႈႁဝ်းၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်မိူင်းဢမေႇရိၵႃႇၶဝ် ပိုၼ်ၽၢဝ်ႇၶႃႈၼေႃႈ ႁၢမ်ႈၵူၼ်း 12 မိူင်းၶဝ်ႈမိူင်းၶဝ် ၼႂ်းၼၼ်ႉပႃးၵူၼ်းမိူင်းႁူမ်ႈတုမ်ၼႆ ဢၼ်ၼႆႉၵေႃႈပဵၼ်ၸႂ်ဢမ်ႇလီၸွမ်းတႄႉတႄႉ ဝႃႈႁဵတ်းၸိူင်ႉၼႆၶႃႈ။ ပီႈၸၢႆးၸၢႆး မႂ်ႇသုင်ၶႃႈ ႁပ်ႉထွမ်ႇၶႃႈယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉတႄႉၵေႃႈ ၶၢဝ်ႇႁဝ်းၶႃႈၼႆႉၵေႃႈ မႃးဢမ်ႇပေႃးမႅၼ်ႈၸွမ်းၼင်ႇၶၢဝ်းယၢမ်း ပေႃးယဝ်ႉၵေႃႈ ၶၢဝ်ႇငၢဝ်းတေဢမ်ႇပေႃးၼမ်ၶႃႈၼႃႇ မိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈၵႂႃႇဢႅဝ်ႇ ၵႂႃႇလဵပ်ႈႁဵၼ်းတီႈ ၵၢင်ဝဵင်းလူင်ၼိဝ်းယွၵ်ႉၼႆၶႃႈဢေႃႈ။ လႆႈၵႂႃႇႁၼ်မိူဝ်ႈၼႆႉၶႃႈၼႃႇ လီဢၢမ်းတႄႉတႄႉၶႃႈ။ တေယွၼ်းၶႆႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ။ လီဢၢမ်းၸိူင်ႉႁိုဝ်ၼႆ ပိူၼ်ႈႁဵတ်းသူၼ်မွၵ်ႇ မိူၼ်ၸိူင်ႉဝႃႈပဵၼ်သူၼ်ဢူးယဵၼ်ႇ မီးတူၼ်ႈမႆႉ မီးမွၵ်ႇ ဢလူဝ်ႇ မီးၸေးၸေးၶႃႈၼႃႇ။ သူၼ်ၼႆႉၵေႃႈ ဢမ်ႇၸႂ်ႈဝႃႈၵႅပ်ႈၵႅပ်ႈၶႃႈၼေႃႈ ၵႂၢင်ႈပေႇၸႂ် ပႆပၼ်လႆႈတႄႉၵေႃႈ ဢလူဝ်ႇ သမ်ႉပေႃးဢမ်ႇတၼ်းသုတ်းၶႃႈဢေႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈဝႃႈ သူၼ်မၼ်းၵႂၢင်ႈၼႃႇႁႄႉၼႆၼႃႇ။ ၵူၺ်းၵႃႈ ဢၼ်လၢၵ်ႇလၢႆးမၼ်းၼႆႉ သူၼ်ၼႆႉ မၼ်းမိူၼ်ၸိူင်ႉဝႃႈ မၼ်းယူႇၼိူဝ်ၾႃႉ ယူႇၼိူဝ်တၢတ်ႇၾႃႉၸိူင်ႉၼႆ ယူႇတီႈၼိူဝ်သုင်သုင်ႁႄႉၼႆၶႃႈ။ ၵူႈၵေႃႉ တၢင်းသုင်မၼ်းၼႆႉတႄႉၵေႃႈ ၶႃႈၵေႃႈဢမ်ႇပေႃးႁူႉလီၼႃႇ ပေႃးဝႃႈႁိူၼ်းတိူဝ်ႈၵေႃႈ လႅပ်ႈတေပဵၼ်ယူႇမွၵ်ႈသၢမ်သီႇၸၼ်ႉ ၸိူဝ်းၼႆႉလူးၵွၼ်ႇၶႃႈဢေႃႈၼႃႇ။ ဢေႃႈ ယူႇၼိူဝ်သုင်သုင်ႁႄႉၼႆ ယဝ်ႉၵေႃႈ မၼ်းၵေႃႈမီးယူႇႁိမ်းႁိူၼ်းတိူၵ်ႈပိူၼ်ႈ ဝႃႈႁိူၼ်းပိူၼ်ႈႁႄႉ ယဝ်ႉၵေႃႈ မီးၶူဝ်ၶၢမ်ႈတၢင်းႁႄႉ ပေႃးဝႃႈပဵၼ်တၢင်းၵေႃႈ ႁႂ်ႈမီးဢၼ်ၶူဝ်ၶၢမ်ႈႁႄႉၼႆၶႃႈၼႆႉ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်တေၶႂ်ႈယႅၵ်ႉယဵမ်ႈတူၺ်းပႃးၼႆၵေႃႈ ၶဝ်ႈၵႂႃႇတူၺ်းလႆႈၶႃႈ။ ၶႃႈႁဝ်းၼႆႉၵေႃႈ လႆႈတၢင်ႇဝႆႉတီႈႁိူၼ်းသီသွမ်ႇၼႆၶႃႈၼႃႇ လႆႈတၢင်ႇၶႅပ်းႁၢင်ႈဝႆႉ ၼႄဝႆႉၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပီႈၸၢႆးမၢႆၼေႃႈ ႁႂ်ႈမၼ်းၸဵဝ်းပဵၼ်သိုၵ်းၵမ်ႇၽႃႇလႃႈ ဢလူဝ်ႇ သမ်ႉဝႃႈၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ ဢလူဝ်ႇ မၢင်မဵဝ်းမဵဝ်းၼႆႉ ဢၼ်တီႈႁဝ်းၶႃႈဢမ်ႇထၢင်ႇၵေႃႈပဵၼ်မႃးၶႃႈၼေႃႈ ဢမ်ႇဝူၼ်ႉၵေႃႈပဵၼ်မႃးၸိူင်ႉၼႆၶႃႈၼႃႇ။ သိုၵ်းၼႆႉၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ မိူၼ်ၸိူင်ႉၼင်ႇတီႈဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃးၼႆႉၵေႃႈ ဢမ်ႇထၢင်ႇၶႃႈၼႃႇ။ ၵေႃႈလႆႈႁၼ်ၶၢဝ်ႇငၢဝ်းပိူၼ်ႈထႅမ်ဢဵၼ်ႁႅင်းသိုၵ်းၵႂႃႇသင်ၼႆ ဢလူဝ်ႇ ႁၼ်ဢဝ်ၵေႃႈတူၵ်းၸႂ်ၼႃႇ လႃႈသိုဝ်ႈသိုဝ်ႈၼေႃႈ။ ၵေႃႈၸႂ်ၵေႃႈဢမ်ႇပေႃးလီၵႃႈႁိုဝ်ႁဵတ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈၼၼ်ႉၶႃႈလႄႈ ပၢင်တိုၵ်းဝႃႈၼႆ ပဵၼ်တီႈလႂ်မိူင်းလႂ်ၵေႃႈ ပေႃးထၢမ်ဝႃႈမၼ်းလီႁႃႉ မၼ်းဢမ်ႇလီၶႃႈၼႃႇ မၼ်းၵေႃႈတိူဝ်ႉၶိုၵ်ႉလၢႆလၢႆမဵဝ်းၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးၸၢႆး မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇ လီထွမ်ႇၼႃႇ ဢေႃႈ ယိၼ်းၸူမ်းတီႈလႆႈၸႂ်ၶႃႈ။ မိူဝ်ႈဝႃးတႄႉ ၶၢဝ်ႇၼမ်ၼႃႇၼႆၼေႃႈ မိူဝ်ႈၼႆႉတႄႉၵေႃႈ တေဢမ်ႇပေႃးၼမ်ၵႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈမႃးထႅင်ႈၶႃႈၼေႃႈ။ ဢေႃႈ ၶႅမ်ႉတႄႉယဝ်ႉ ဢေႃႈ ယိၼ်းၸူမ်းၶႃႈ ပေႃးပီႈၼွင်ႉၶႃႈလႆႈၸႂ် တၢင်းႁူႉတၢင်းႁၼ်ၼႆၶႃႈၼႆ ဢူဝ်ႈ တေၶတ်းၸႂ်ဢဝ်မႃးဢၢၼ်ႇပၼ်ၶႃႈၼႃႇ။ မိူဝ်ႈတႄႇၵေႃႈဝူၼ်ႉဝႃႈ ဢေႈ ပီႈၼွင်ႉၶႃႈ ၸွင်ႇလႆႈၸႂ်ၵေႃႈဢမ်ႇႁူႉၼႆ လႄႈၸိူင်ႉၼႆၼႆႉၼႃႇ။ မိူၼ်ဝူဝ်းၸႃႉ လႃႇ ဢေႃႈ ႁႂ်ႈၼၼ်ၼႃႇ။ ဢၼ်ၼၼ်ႉပဵၼ်ပိူင်ပဵၼ်တီႈထိပႅတ်ႉၶႃႈ။ မႃးထႅင်ႈၶႃႈ ပီႈၸၢႆးၼွင်ႉ ႁၼ်ၼႅၼ်ႇၼႅၼ်ႇယဝ်ႉ ၵူၼ်းၸိူင်ႉၼႆ ဢေႃႈ ဝႃႈၼၼ်ၼေႃႈ။ ပေႃးဝႃႈပီႈၼွင်ႉၶႃႈ လႆႈၸႂ်လွင်ႈတၢင်းႁူႉတၢင်းႁၼ်ၼႆ ၶႅၼ်းလီၶႃႈ။ ၶႃႈတေၶတ်းၸႂ်ႁႃ ယဝ်ႉၵေႃႈ မႃးဢုပ်ႇလၢတ်ႈၶႆႈၼႄၵၼ်ၶႃႈၼေႃႈ။ ယဝ်ႉၵေႃႈ ပီႈႁၵ်ႉၶိူဝ်းႁဝ်း ယူႇမိူင်းသူႈသေ ထွမ်ႇပၼ်ႁႅင်းယူႇတႃႇသေႇဢေႃႈၶႃႈ။ ယိၼ်းၸူမ်းပီႈၼွင်ႉၶႃႈ တၢင်းမိူင်းသူႈၶႃႈၼေႃႈ။ သႅင်မိူင်းသူႈၶႃႈ ၸိုဝ်ႈသဵင်ယႂ်ႇၶႃႈၼေႃႈ။ ပီႈၸၢႆးၼွင်ႉ ပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ။ မႅၼ်ႈတႄႉယဝ်ႉၶႃႈ။ ဢူဝ်းႁူဝ်း လၢႆလၢႆ ႁဝ်းယၢမ်ႈၺႃး ၵူၼ်းၸိူင်ႉၼၼ် ၼၼ်ႉယဝ်ႉၶႃႈ။ ၵၢၼ်လဵၼ်ႈႁဵတ်းၵေႃႉၵူၼ်း ဢၼ်ဝႃႈၼႆႉ လမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇတႄႉတႄႉဝႃႈဝႃႈၶႃႈၼႃႇ။ ၵူၼ်းမၢင်ၵေႃႉၼႆႉ ဢမ်ႇၸႂ်ႈဝႃႈ ဢမ်ႇၸွႆႈၶႃႈၼေႃႈ၊ ၸွႆႈပဵၼ်ၵဝ်ႈပွၵ်ႈ 10 ပွၵ်ႈ ႁဵတ်းၼႆႉ။ ပေႃးဝႃႈဢမ်ႇၸွႆႈၵေႃႈ သမ်ႉဝႃႈဢမ်ႇၸွႆႈ ဢမ်ႇမီးၼမ်ႉၸႂ်ၼေႃႈ။ ပေႃးဝႃႈၸွႆႈယူႇတိၵ်းတိၵ်း ၶဝ်ၵေႃႈသမ်ႉဢမ်ႇဝႆႉၵႃႈၶၼ်ၼိူဝ်လွင်ႈတီႈၸွႆႈထႅမ်ၼႆႉ ဢူဝ်း မၼ်းတုၵ်ႉၶၼႃႇ။ လီဢမ်ႇလီၵေႃႈ သမ်ႉဢဝ်ႁဝ်းၼႆႉၵေႃႈ လၢတ်ႈဢမ်ႇလီတီႈပိူၼ်ႈၼႆ သင်ႁဵတ်းၼႆၼၼ်ႉၼႃႇ။ ၵွပ်ႈၼၼ်ယဝ်ႉၶႃႈ ၵၢၼ်လိူၵ်ႈႁဵတ်းၵေႃႉၵူၼ်းၼႆႉ လမ်ႇလွင်ႈတႄႉတႄႉၼႆၶႃႈ။ မႃးၶႃႈ ဢူးၶိူဝ်းလဵဝ်ႁဝ်း တွင်ႈတၵ်ႉမႃး ၵမ်ႇပေႃးတီးယႃးၼႆႉ ပဵၼ်ပုတ်ႉထပႃႇတႃႇ 5 ၼႆၼေႃႈ၊ ပဵၼ်မိူင်းပုတ်ႉထပႃႇတႃႇ 5 ၼႆၼေႃႈ။ ၵေႃႈၶႂ်ႈယွၼ်းတွပ်ႇဝႃႈ မႅၼ်ႈယဝ်ႉၶႃႈၼႆၶႃႈ။ မႃးထႅင်ႈၶႃႈ ၼွင်ႉလၢဝ် ၼၢင်းလၢဝ် ၶဝ်ၺွပ်းယဝ်ႉတႄႉ ၵႂႃႇယွၼ်းထူတ်ႇၶိုၼ်းဢမ်ႇလႆႈ ဢလူဝ်း ႁဵတ်းၼၼ်ႁႃႉ သေလၢႆတႄႉဢေႃႈၼေႃႈ။ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ၊ လူတ်ႉၵႃးၽႂ်ၽႂ်ၵေႃႈႁၵ်ႉဢႃႈၼေႃႈ ဢမ်ႇၸႂ်ႈႁႃႉ။ မႂ်ႇသုင်ၶႃႈ ပီႈၸၢႆးၸၢႆး မိူင်းတႆးၵေႃႈ တူၵ်းယူႇတႃႇသေႇယဝ်ႉ။ ဢေႃႈ ၸႂ်ႈၶႃႈ။ မိူဝ်ႈလဵဝ်ၵေႃႈ ပဵၼ်မႃးၶၢဝ်းၾူၼ်ယဝ်ႉၶႃႈၼႃႇၼေႃႈ။ ယိၼ်းၸူမ်းတီႈလႆႈႁူႉၶၢဝ်ႇငၢဝ်းၾူၼ်လူမ်းဢေႃႈၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ မိူဝ်ႈလဵဝ် မၢင်တီႈၵေႃႈမႆႈ မၢင်တီႈၵေႃႈႁွၼ်ႉၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇငၢဝ်းယူႇတႃႇသေႇဢေႃႈၶႃႈ။ ၶၢဝ်ႇငၢဝ်းၵေႃႈ မီးၸွတ်ႇမီးၸေးၶႃႈၼေႃႈ ၵူႈဝၼ်းၼႆႉၶႃႈၼႃႇ။ ဢူဝ်း ၵၢၼ်ထွမ်ႇၶၢဝ်ႇၼႆႉၶႃႈ ဝူၼ်ႉဝႃႈ မၼ်းႁဵတ်းႁႂ်ႈႁဝ်းၶႃႈလႆႈႁူႉ ၵူၺ်းဢမ်ႇၵႃး လႆႈ မၢင်မဵဝ်းမဵဝ်းၼႆႉ လႆႈတွၼ်ႈသွၼ်ၵႄႈၼႃႇ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈၼေႃႈ ႁွႆလိပ်းပဵၼ်ယႃႈယႃၼိူဝ်ႉလိူင်ၶႃႈဢေႃႈ တေလႆႈၵိၼ်ၼိုင်ႈတူဝ်ၵူၺ်း။ ဢေႃႈ ၸႂ်ႈၶႃႈ ဢၼ်ၼႆႉၶႃႈဢမ်ႇႁူႉၼႄႇ ပီႈၸၢႆးလုၼ်းၵျေႃႇႁဝ်းတႅမ်ႈမႃးၼႆၶႃႈၼေႃႈ။ လွင်ႈၼႆႉၶႃႈၵေႃႈဢမ်ႇႁူႉၶႃႈ။ ၶႃႈႁဝ်းႁၼ်ပိူၼ်ႈၵိၼ်ၼႆႉ ဢလူၺ်း လႅပ်ႈဝၢၼ်လႅပ်ႈလမ်ၼေႃႈ ပီႈၼွင်ႉၶႃႈ။ ၵူၺ်းၼႃႇ ၶႃႈႁဝ်းသႂ်ႇမၢၵ်ႇႁွမ် ဢမ်ႇပေႃးမၵ်ႉၶႃႈ မၼ်းမိူၼ်ႁိုဝ်ၵေႃႈဢမ်ႇႁူႉၶႃႈၼႃႇ။ ဢၼ်ၼႆႉတႄႉ ပဵၼ်တၢင်းႁၼ်ထိုင်သုၼ်ႇတူဝ်ၵူၺ်းၼႆၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ။ ငဝ်းလၢႆးပၢႆးမၢၵ်ႈမီးၵေႃႈ လီမႆႈၸႂ်ၸႂ်ယဝ်ႉၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၵေႃႈ လီၾၢင်ႉတႄႉတႄႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ လၢႆသမ်ႇလၢႆပိူင်ၶႃႈၼႃႇ။ ၵူၼ်းတီႈႁဵတ်းၵၢၼ်ၵဵဝ်ႇၵပ်းလွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်သႅင်ႇၵၢၼ်လၢၼ်ႉ ႁၢင်ႈၸိူဝ်းၼႆႉၵေႃႈ လႆႈငိၼ်းဝႃႈ မၼ်းၵေႃႈလႆႈမႆႈၸႂ်ဝႆႉ မၢင်မဵဝ်းမဵဝ်း မၢင်တီႈတီႈၶႃႈၵေႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဢႅဝ်ႇလႄႇၵေႃႈ လူတ်းယွမ်း ႁဵတ်းၸိူင်ႉၼႆ။ ယဝ်ႉၵေႃႈ တွၼ်ႈတႃႇတီႈၼႂ်းမိူင်းထႆးၼႆႉ ၵူၼ်းႁဵတ်းၵၢၼ်ၼႆႉ မၼ်းၼမ်လိူဝ်သေၵၢၼ်ၵႂႃႇပႅတ်ႈယဝ်ႉဢႃႈ။ မိူဝ်ႈၵူႈပွၵ်ႈတႄႉ မၼ်းပေႃးၼမ်ၵႃႈႁိုဝ် ၸွင်ႇမႅၼ်ႈ။ မိူဝ်ႈလဵဝ် တင်ႈတႄႇဝၢၼ်ႈမိူင်းႁဝ်းၶႃႈသုၵ်ႉၼႆႉၵေႃႈ ၸိူင်ႉၼင်ႇတီႈႁၼ်ၵၼ်ၶႃႈၼေႃႈ ၵူၼ်းၶဝ်ႈမိူင်းထႆးၵေႃႈ ၼမ်ၼႃႇၼႆၶႃႈ။ ၶမ်းသႃႇတႅမ်ႈမႃးထႅင်ႈ ႁူဝ် သမ်ႉမီးလွင်ႈၸိူင်ႉၼၼ်သေလႃႇၼေႃႈ။ ၸႂ်ႈယဝ်ႉၶႃႈ ၼႆႉၵေႃႈပဵၼ်ၶၢဝ်ႇယႂ်ႇလူင်ဝႆႉၶႃႈၼႃႇ မိူဝ်ႈလဵဝ်ၼႆႉၶႃႈ။ မိူဝ်ႈဝႃးၶႃႈမႃးဢၢၼ်ႇၼႄပၼ်ပီႈၼွင်ႉၶႃႈ ဢၢၼ်ႇၵေႃႈယုမ်ႉယူႇၼႂ်းၸႂ် ဢေႃႈ ၸိူင်ႉၼႆၵေႃႈမီးယူႇၼေႃႈ ၼႆၶႃႈၼေႃႈ။ မၼ်းၸၢင်ႈဝႃႈၶႃႈၼေႃႈ မၼ်းၵေႃႈၸၢင်ႈပဵၼ်ၼၼ်ႉၼႃႇၼႄႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈၸၢႆးဢွင်ႇၶႃႈၼေႃႈ တႅမ်ႈမႃး ပေႃးၵမ်ႇပေႃးတီးယႃး ယိုဝ်းၵၼ်တင်းမိူင်းထႆးတႄႉ မိူင်းၶႄႇတေၸူမ်းထူၼ်ႈယဝ်ႉၼႆၼေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ တၢင်းၶႄႇၼႆႉၵေႃႈ ဢွၵ်ႇမႃးလၢတ်ႈၶႃႈၼေႃႈ သင်ဝႃႈလူဝ်ႇၵူၼ်းၸွႆႈဢုပ်ႇဢူဝ်းၼႂ်းၵႄႈၵၢင်ၵေႃႈ ယိၼ်းလီၼႃႇၼႆဝႃႈ ၶႄႇၶဝ်ဢွၵ်ႇမႃးလၢတ်ႈဝႃႈ ႁဵတ်းၸိူင်ႉၼႆၼႃႇ။ ယူႇတီႈလႂ်ၼႆၼေႃႈ။ ဢေႃႈၶႃႈ မိူဝ်ႈဝႃးၼႆႉ ႁဝ်းၶႃႈၼႆႉၵေႃႈ လႆႈလဵပ်ႈႁဵၼ်းၵႂႃႇယဝ်ႉၶႃႈၼေႃႈ ၵဵဝ်ႇၵပ်းလွင်ႈပိုၼ်ႉတီႈ ဢၼ်ပဵၼ်လွင်ႈၶွင်ႉၵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်တီႈလႂ်ၽွင်ႈၵေႃႈ တေမီးယူႇသီႇတီႈၼၼ်ႉၶႃႈၼႃႇၼႆၶႃႈ။ မႃးထႅင်ႈၶႃႈ တေပဵၼ်မႃးသိုၵ်းၵမ်ႇၽႃႇတႄႉယဝ်ႉႁိုဝ်ၼေႃႈ ၼႆၶႃႈဝႃႈ ၶမ်းသႃႇတႅမ်ႈမႃး ၸၢင်ႈဝႃႈၶႃႈၼေႃႈ။ ပေႃးဝႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ ဢၼ်လႂ်တီႈႁဝ်းၶႃႈဢမ်ႇထၢင်ႇ မၼ်းၵေႃႈပဵၼ်မႃးဝႃႈ သင်ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ဢၼ်တီႈႁဝ်းၶႃႈႁူႉၶိုတ်းတၼ်းၵူႈမိူဝ်ႈဝၼ်းၼႆႉ ပဵၼ်လွင်ႈတီႈလီၼႃႇ ၵူၺ်းၼႃႇ ယႃႇပေဝူၼ်ႉၼမ်ၶမ်ၸႂ်ႁႅင်းၼႃႇၶႃႈၼေႃႈ။ မိူင်းၵူၼ်းၼႆႉ ဢမ်ႇၸႂ်ႈဝႃႈမီးႁဝ်းၵေႃႉလဵဝ်ၵူၺ်းၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႄႈ မီးတၢင်းသိူဝ်းၸႂ်ၵူႈဝၼ်းၶႃႈၼေႃႈ။ မႂ်ႇသုင်ၶႃႈ။